မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ပီႈၼွင်ႉႁဝ်း လႆႈမၢႆၽူင်းလီၵၼ်ၼမ်မႃး မိူဝ်ႈလဵဝ်ၼႆႉၼႃႇ။ ၼႂ်းၵႃႈၼႃႈၼႆႉ တေပဵၼ်သထေး တေပဵၼ်ၵူၼ်းမီးငိုၼ်းမီးၶမ်းၼမ်ၼႆႉၼေႃႈ။ ပေႃးဝႃႈလႆႈၸႂ်ႉမၢႆၽူင်းလီၼႆၵေႃႈ ယႃႇပေလႅၵ်ႈဢႃႉၼႃႇ၊ ယႃႇပေလႅၵ်ႈ ယႃႇပေယႃႉ ယႃႇပေပိၼ်ႇ ယႃႇပေလႅၵ်ႈ ၸႂ်ႉၵႂႃႇတိၵ်းတိၵ်းၶႃႈ။ ပေႃးသူၸဝ်ႈၸႂ်ႉ ႁိုင် 6 လိူၼ်ၼႃႇ ႁိုင် 3 ပီ သူၸဝ်ႈတေႁၼ်ၽွၼ်းလီမၼ်း ၵူႈၵေႃႉၶႃႈ။ ပီႈၼွင်ႉတႆးၼႂ်းမိူင်းၵဵင်းမႆႇ ပီႈၼွင်ႉတႆးၼႂ်းမိူင်းၵွၵ်ႇ ပီႈၼွင်ႉတႆးၼႂ်းမိူင်းၵဵင်းႁၢႆးၼႃႇ ပီႈၼွင်ႉတႆး တႃႈၶီႈလဵၵ်း ၵဵင်းတုင် ပီႈၼွင်ႉတႆးႁဝ်းမိူင်းသူႈ ပီႈၼွင်ႉတႆးႁဝ်းတွင်ႇၵျီးၼႃႇ လႅၵ်ႈၸွမ်းၼင်ႇလုင်းသြႃႇလၢတ်ႈၼႆႉ ၼမ်လိူဝ်ပိူၼ်ႈဢႃႉ။ လုင်းသြႃႇႁူႉဝႃႈ ၵႃႈလႂ်လႄႈလႅၵ်ႈၼမ်။ ပေႃးဝႃႈ ၵူၼ်းဢၼ်ထူဝ်းမႃးထၢမ်လုင်းသြႃႇၼႆႉ ၵမ်ႈၼမ်ၼမ်ၼႆႉ လုင်းသြႃႇတေထၢမ်ဝႃႈ ယူႇၵႃႈလႂ်ၼႃႇ။ ၶဝ်ဝႃႈ ယူႇတွင်ႇၵျီးဢေႃႈၼႃႇ၊ မႃးသိုဝ်ႉတီႈတွင်ႇၵျီးဢေႃႈ။ မိူဝ်ႈလဵဝ်ၼႆႉ မီးတီႈလၢၼ်ႉမၼ်းတီႈတွင်ႇၵျီးဢေႃႈ၊ မီးတီႈသႅင်ႇမၼ်းတီႈတွင်ႇၵျီးၶႃႈဢေႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇထၢမ်ဝႃႈ သူၸဝ်ႈယူႇၵႃႈလႂ်ၶႃႈ၊ ယူႇတီႈလႂ် သိုပ်ႇသၢႆၽူင်းမႃးၶႃႈၼေႃႈ။ လုင်းသြႃႇထၢမ် ၶဝ်ၵေႃႈဝႃႈ ယူႇတွင်ႇၵျီးဢေႃႈ။ တွင်ႇၵျီးၼႆႉၵေႃႈ ပီႈၼွင်ႉတႆးႁဝ်း လႅၵ်ႈၼမ်ၸႃႉ။ ၵေႃႈမိူင်းတႆးႁဝ်း ပဵၼ်မိူင်းလူင်ဢႃႉ၊ တွင်ႇၵျီးၼႆႉ ပဵၼ်မိူင်းလူင်ၸိုင်ႈတႆးႁဝ်း၊ ပဵၼ်ငဝ်ႈမိူင်း မိူင်းလူင်ၶွင်တႆးႁဝ်းၼႃႇ။ ပေႃးၵူၼ်းထႆးၼႆႉ ပိူၼ်ႈဝႃႈ မႁႃႇၼၶွၼ်း မႁႃႇၼၶွၼ်းတွင်ႇၵျီးၼႃႇ၊ မႁႃႇၼၶွၼ်းတွင်ႇၵျီး ပွင်ႇဝႃႈ ဝဵင်းလူင်တွင်ႇၵျီးၼႃႇ၊ ဝဵင်းလူင်တွင်ႇၵျီး။ ပီႈၼွင်ႉၶဝ်လႅၵ်ႈၼမ်ၸႃႉ။ ယင်းပႆႇတၼ်းလႆႈႁေႃး ပေႃးမီးၵူၼ်းမႃးထၢမ်ဢဝ်ၼႃႇ။ ဢၼ်ၼႆႉလီယူႇၶႃႈ၊ 084 625 6965 ဢၼ်ၼႆႉလီၶႃႈ လီၶႃႈၼႆႉ။ မိူဝ်ႈၼႆႉ လုင်းသြႃႇတေႁေႃးၼႄသူ ၵူႈၵေႃႉႁႃႉ၊ ပေႃးမီးၵမ်တႅမ်ႈၵေႃႈ တႅမ်ႈဝႆႉၼႃႇ။ ဢၼ်ၼႆႉ တူၺ်းပၼ်ဢဝ်လူး လီယဝ်ႉၶႃႈ။ တူဝ်ၼပ်ႉမဵတ်ႉတႃႇလီၼႃႇ၊ တူဝ်ၼပ်ႉမဵတ်ႉတႃႇလီ။ ပေႃးၸႂ်ႉၸိူဝ်းၼႆႉၼႆ မီးမဵတ်ႉတႃႇလီဢေႃႈ။ 223၊ 232၊ 236၊ 239၊ 263၊ 322၊ 323၊ 324၊ 326၊ 329၊ 362၊ 422၊ 224၊ 423၊ 632၊ 636၊ 635၊ 639။ ၸိူဝ်းၼႆႉပဵၼ်တူဝ်ၼပ်ႉမဵတ်ႉတႃႇၼႃႇ၊ မဵတ်ႉတႃႇဢၸုၼ်းၼႃႇ။ ပေႃးၽႂ်ၶႂ်ႈမီးမဵတ်ႉတႃႇဢၸုၼ်းၵေႃႈ သိုဝ်ႉၸိူဝ်းၼႆႉၼႃႇ။ ၵမ်ႈၽွင်ႈၶႂ်ႈမီးၽူဝ်၊ ၵမ်ႈၽွင်ႈၶႂ်ႈမီးမေး၊ ၵမ်ႈၽွင်ႈၶႂ်ႈမီးၵေႃႉႁၵ်ႉၼႃႇ ၵေႃႈသိုဝ်ႉၸိူဝ်းၼႆႉၼႃႇ။ ပီႈသၢႆၼမ်ႉတဵင်းလၢႆးၶႃႈ၊ 082 8866 98 ဢၼ်ၼႆႉလီယဝ်ႉၶႃႈၼႃႇ လီယဝ်ႉဢႃႈ။ 097 95 922 486။ ဢၼ်ၼႆႉလႆႈမီး 48 ၼႃႇ။ ပေႃးမီး 48 ၼႆႉ တေပဵၼ် ပဵၼ်ဢႃႇၸႃႇဢဵင်ႇ။ ဢႃႇၸႃႇဢဵင်ႇၼႆႉ ၵႂၢမ်းတႆးပိူၼ်ႈႁွင်ႉဝႃႈ ႁူင်းၶဝ်ႈၸဵပ်းၼႃႇ၊ ပဵၼ်ႁူင်းၶဝ်ႈၸဵပ်း ပဵၼ်သႆႈၸဵပ်းၸိူဝ်းၼႆႉၼႃႇ။ မၼ်းမီးသီႇပႅတ်ႇ။ 097 95 913 917။ ဢၼ်ၼႆႉမၼ်းလီၶႃႈ မၼ်းလီ။ ဢၼ်ၼႆႉ မၼ်းလီၶႃႈ မၢႆၽူင်းမၼ်းလီၶႃႈ။ ဢၼ်ၼႆႉၵေႃႈ ၼႆႉတႅမ်ႈမႃးသၢမ်ၵမ်းဢႃႈ။ ဢၼ်ၼႆႉလီ ဢၼ်ၼႆႉလီ လၢတ်ႈဢဝ်ဝႃႈ ဢၼ်ၼႆႉလီၵူႈမဵဝ်းဢႃႈၼႃႇ။ 084 625 6865 ဢၼ်ၼႆႉလီဢႃႈၶႃႈ။ ၶိူဝ်းတႆးႁႂ်ႈၶိုၼ်ႈယႂ်ႇ 622 48 8246 ဢၼ်ၼႆႉလီဢႃႈၶႃႈၼႃႇ။ တႅမ်ႈၼမ်ၼႃႇလႄႈ တႅမ်ႈၵမ်းထႅဝ် ၵမ်းထႅဝ် ၼႆႉမီးပဵၼ်သွင်ထႅဝ် ႁႂ်ႈသပ်းလႅင်းပၼ်ၼႃႇ။ 089 မီးဢမ်းၼၢတ်ႈၼႃႇ 99 89 919 919 ၼႆႉ ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈၼႃႇ။ 98 မီးဢမ်းၼၢတ်ႈၼႃႇ။ 99 ၼႆႉၵေႃႈ လီယူႇၼႃႇ လီယူႇ။ 097 99 578 ဢၼ်ၼႆႉၵေႃႈ လီယူႇၶႃႈၼႃႇ။ 97 ၼႆႉ ၵႃႉၶၢႆလီ၊ 99 ၼႆႉ လီၵူႈမဵဝ်းဢႃႈၼႃႇ။ 57 ၼႆႉ လၢတ်ႈၵႂၢမ်းလႅတ်းၼႃႇ။ 78 ၼႆႉ မီးငိုၼ်း မီးဢမ်းၼၢတ်ႈၼႃႇ၊ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ 78 ၼႆႉၼႃႇ။ 78 87 ၼႃႇ။ 082 350 5542 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈလႄႈၼေႃႈ။ 094 924 1924 ဢၼ်ၼႆႉလီၶႃႈ။ 061 901 3971 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 1331 ၵေႃႈဢမ်ႇလီ၊ 10 ၵေႃႈဢမ်ႇလီ၊ ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ မိူဝ်ႈၵႆႈလၢတ်ႈၼႄ တူဝ်ၼပ်ႉမဵတ်ႉတႃႇလီ တူဝ်ၼပ်ႉမဵတ်ႉတႃႇလီ ၵမ်းၼႆႉသမ်ႉ တေလၢတ်ႈၼႄ တူဝ်ၼပ်ႉလွတ်ႈၽေးၼႃႇ၊ တူဝ်ၼပ်ႉလွတ်ႈၽေး 499 949 994 599 959 995 159 915 519 591 951 195 494 449 944 595 955 559 ၸိူဝ်းၼႆႉပဵၼ်တူဝ်ၼပ်ႉလွတ်ႈၽေး။ ပေႃးၸႂ်ႉၼႆၵေႃႈ ၵႂၢင်လႂ်ၵေႃႈလွတ်ႈၽေးၼေႃႈ ၼႃႇ ၵႂၢင်လႂ်ၵေႃႈလွတ်ႈၽေး။ ဢၼ်ၼႆႉၵေႃႈ ဢယေးယႂ်ႇလွတ်ႈၽေးၼႆႉၼႃႇ။ 094 934 2924 ဢၼ်ၼႆႉလီယူႇၶႃႈ။ 097 858 845758 ဢဝ်လူး ဢၼ်ၼႆႉမၼ်းမီးငိုၼ်း ဢဝ်ပႅတ်ႈႁႂ်ႈလႃႈ မၼ်းမီးငိုၼ်း။ မႂ်ႇသုင်ၶႃႈ။ ပေႃးတႅမ်ႈလိၵ်ႈတႆးႁႂ်ႈၼႆၽွင်ႈၵႃႈ ၸႂ်လီဢိတ်းၼိုင်ႈ ႁၼ်လိၵ်ႈတႆးၵႃႈ။ မႂ်ႇသုင်ၶႃႈ လုင်းသရႃႇၼေႃႈ။ ၵမ်းၼႆႉ တေမႃးႁေႃးၼႄတူဝ်ၼပ်ႉ 082-336-1564 ဢၼ်ၼႆႉလီၶႃႈ ဢၼ်ၼႆႉလီ။ တေမႃးႁေႃးၼႄတူဝ်ၼပ်ႉ ၺၢၼ်ႇၽၢႆ ပိၺ်ႇၺႃႇၽၢႆ ၺၢၼ်ႇလႅတ်း ပိၺ်ႇၺႃႇလႅတ်းၼႃႇ။ သွၼ်လိၵ်ႈၵေႃႈၸဵဝ်းမေႃ သွၼ်လိၵ်ႈၵေႃႈမေႃ သွၼ်ပိၺ်ႇၺႃႇၵေႃႈမေႃၼႃႇ။ 154 145 155 515 551 415 451 514 541 154 ၸိူဝ်းၼႆႉၼႆႉ တူဝ်ၼပ်ႉၺၢၼ်ႇလီ ပိၺ်ႇၺႃႇလီ ၺၢၼ်ႇၽၢႆ ၺၢၼ်ႇလႅတ်း။ ပေႃးသွၼ်ပိၺ်ႇၺႃႇၵေႃႈ ႁူႉမေႃ ၸဵဝ်းႁူႉၸဵဝ်းမေႃၼႃႇ။ ပေႃးပဵၼ်လွၼ်ႉၵျွင်းၼႆႉ လူဝ်ႇသိုဝ်ႉပၼ်ၸိူင်ႉၼႆ၊ ပေႃးၽွင်းၶဝ်တိုၵ်ႉၶိုၼ်ႈႁူင်းႁဵၼ်းၼႆႉ လူဝ်ႇသိုဝ်ႉပၼ်ၸိူင်ႉၼႆ မၼ်းလီ။ 099-371-4334 ဢၼ်ၼႆႉမၼ်းလီၶႃႈ၊ ဢၼ်ၼႆႉဢဝ်ပႅတ်ႈလႆႈလႃႈ မၼ်းလီ။ 3773 ၼႆႉ ၺႃးၽေး ၵႃးၽႃႇ လူတ်ႉၽႃႇၼႃႇ။ 4334 ၼႆႉ ပဵၼ်ၵူၼ်းၵႆႉပဵၼ်ၶဵဝ်ႈၸဵပ်း ၶေႃးၸဵပ်း ၶဵဝ်ႈၶိုၼ်ႈ ႁိူၵ်ႇၵႃႈ ပဵၼ်လူမ်းမႆႈ ၼႂ်းသူပ်းၼႂ်းလိၼ်ႉ ယဝ်ႉၵေႃႈ လၢတ်ႈၵႂၢမ်းတႄႉမၼ်း လၢတ်ႈၵႂၢမ်းၵေႃႈ မၼ်းမီးဢၼ် ၼမ်ႉၽိုင်ႈၼမ်ႉဢွႆႈမၼ်းပႃးၼေႃႈ၊ မၼ်းဝၢၼ်ၼႃႇ မၼ်းဝၢၼ်။ လၢတ်ႈၵႂၢမ်းၵေႃႈ မၼ်းဝၢၼ် ပေႃးမီး 3443 ၼႆႉၼႃႇ။ ဢၼ်ၼႆႉမီး 3773 ဢဝ်ပႅတ်ႈႁႂ်ႈၼႃႇ။ ၵမ်းၼႆႉ ႁေႃးၼႄထႅင်ႈ တူဝ်ၼပ်ႉမီးငိုၼ်းၼမ်ၼႃႇ။ 782 789 878 879 936 693 935 593 539 939 993 399 ၼၼ်ႉလႄႈ မီးငိုၼ်းၼမ်၊ တူဝ်ၼပ်ႉမီးငိုၼ်းၼမ်ၼႃႇ။ 099-536-89231 မၼ်းလီ မီး 31၊ 31 ၼႆႉမၼ်းလီ။ 31 ၼႆႉ မၼ်းမီးလၢပ်ႈၼႃႇ၊ မၼ်းမီးလၢပ်ႈ။ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၼႃႇ။ ယဝ်ႉၵေႃႈ မၼ်းမီးလၢပ်ႈၼႃႇ၊ 31၊ 31 ၵေႃႈဢမ်ႇလီ၊ 13 ၵေႃႈဢမ်ႇလီၼႃႇ။ ႁေႃးၼႄထႅင်ႈ တူဝ်ၼပ်ႉ လီမီးတႄႉတႄႉၼႃႇ၊ ပေႃးမီးၸိူင်ႉၼႆၼႆႉ လီၵူႈမဵဝ်းဢႃႈ။ 895 598 898 989 998 899 ၼေႃႈ၊ ၸိူဝ်းၼႆႉ လီၵူႈမဵဝ်းဢႃႈၼႃႇ။ 098-763-7809 ဢၼ်ၼႆႉ ဢဝ်ပႅတ်ႈႁႂ်ႈမၼ်းလီ မၼ်းလီ။ 76 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ 80 ၵေႃႈဢမ်ႇလီၼႃႇ၊ ဢဝ်ပႅတ်ႈႁႂ်ႈၼႃႇ။ 061-932-4158 ဢၼ်ၼႆႉၵေႃႈ ၸႂ်ႉလႆႈယူႇၼႃႇ၊ ၸႂ်ႉလႆႈ။ ၼႆႉၸႂ်ႉလႆႈၶႃႈ။ ၶိူဝ်းတႆးႁႂ်ႈၶိုၼ်ႈယႂ်ႇၼေႃႈ။ 094-553-22244 ဢၼ်ၼႆႉလီၶႃႈ။ 065-019-8986 မၼ်းလီ။ 501 ၼႆႉ မၼ်းလီ။ မၼ်းလီဢပျၢတ်ႈႁႂ်ႈၼႃႇ ၵေႃႈလႅၵ်ႈမႂ်ႇၼႃႇ။ 062-937-8872 ဢၼ်ၼႆႉမၼ်းလီ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၼမ်ႉမႆႈ ၺႃးပိူၼ်ႈၸင်း ယဝ်ႉၵေႃႈ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉ ႁဵတ်းၵၢၼ်ၵေႃႈ ပိူၼ်ႈဢဵတ်းလူ။ 3773 ၼႆႉမၼ်းလီ။ 27 ၼႆႉ မၼ်းမီးငိုၼ်းၼႃႇ။ 2772 ၼႆႉ ၽၢၼ်ငိုၼ်း ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ သူၸဝ်ႈတႅမ်ႈဝႆႉထႅင်ႈၼႃႇ။ တူဝ်ၼပ်ႉၸိူဝ်းၼႆႉ မီးငိုၼ်းၼမ်ၸႃႉၼႆႉ ဢၼ်တေႁေႃးၼႄၼႆႉၼႃႇ။ လူဝ်ႇသိုဝ်ႉၸိူင်ႉၼႆ ၵေႃႈသိုဝ်ႉၵႃႈလႂ်ၵေႃႈလႆႈ သိုဝ်ႉတီႈလႂ်ၵေႃႈလႆႈၼႃႇ။ မႃးသိုဝ်ႉတီႈလုင်းသြႃႇၵေႃႈလႆႈ ပေႃးယူႇၸမ်ၵေႃႈ ပေႃးယူႇမိူင်းႁဝ်းၵေႃႈ ၵႂႃႇသိုဝ်ႉမိူင်းလူင်မႃး သိုဝ်ႉတွင်ႇၵျီးၼႃႇ။ 828 282 829 289 878 978 ၼႃႇ ၸိူဝ်းၼႆႉလီ မီးငိုၼ်းၼမ်မႃးၼႆႉ လူဝ်ႇၵႂႃႇသိုဝ်ႉဝႆႉ ယူႇတၢင်းၼႃႈၵေႃႈလႆႈ ယူႇတၢင်းၵၢင်ၵေႃႈလႆႈ ယူႇတၢင်းႁၢင်တၢင်းႁူဝ် လႆႈၵူႈတီႈၼႃႇ ႁႂ်ႈၶဝ်ၸပ်းၵၼ်ၵႂႃႇ။ 099-536-89231 ဢၼ်ၼႆႉမၼ်းလီ မိူဝ်ႈၵႆႈထၢမ်ၵမ်းဝႃႈ လီ မီး 31 ၼႆႉ 31 ၼႆႉ 31 ၼႆႉ ႁဵတ်းသင်ၵေႃႈဢမ်ႇဢွင်ႇ ႁဵတ်းသင်ၵေႃႈဢမ်ႇလႆႈၵိၼ်ၼႃႇ 31 ၼႆႉၼႃႇ။ မၢၼ်ႈၵေႃႈၵူဝ်ၵႄႈ 31 ၼႆႉၼႃႇ မၢၼ်ႈၵေႃႈဢမ်ႇဢဝ် မိူင်းဢင်းၵိတ်ႉၵေႃႈ ပိူၼ်ႈၵူဝ်ၼႃႇ။ 3113 ၼႆႉ မၼ်းလီ မီးၽေးၼမ်ဢႃႈ။ 097-919-229 ဢၼ်ၼႆႉလီယူႇၶႃႈ ဢၼ်ၼႆႉလီယူႇ။ မႂ်ႇသုင်ၶႃႈ ယိၼ်းၸူမ်းယဝ်ႉၶႃႈ တီႈတူၺ်းပၼ် ဢေႃႈၶႃႈ။ ႁူဝ်ၸႂ်ပဵၼ်ပုၼ်ႈသူၵေႃႉလဵဝ်ယဝ်ႉ။ 065-434-492 ၼၼ်ႉမီးငိုၼ်းၼႃႇ တူဝ်ငိုၼ်းမီး ပႃးတူဝ်ငိုၼ်းမၼ်းၼႃႇ ၼေႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ တွင်ႈသိုဝ်ႉဢၼ်မီးတူဝ်ငိုၼ်းမၼ်းၼႃႇ တူဝ်မီးငိုၼ်းၼႃႇ တူဝ်မီးငိုၼ်းၼႆႉ 424 4224 6336 5665 9669 4664 2882 7887 ၼႃႇ မီးငိုၼ်းၼမ်မႃးၸိူင်ႉၼႆ။ ဢၼ်ႁၵ်ႉသူၵေႃႉလဵဝ် 091-284240 ဢၼ်ၼႆႉမၼ်းလီၶႃႈ။ 1221 ၼႆႉ တၢင်းႁၵ်ႉမၼ်းလီ ၽူဝ်မေးၵၼ်ၵေႃႈဢမ်ႇႁၵ်ႉၵၼ် လုၵ်ႈလၢင်းၵေႃႈဢမ်ႇႁၵ်ႉ တပႄးတပၢၼ်းၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၼႃႇ။ 2112 ၼႆႉ ပိူၼ်ႈဢမ်ႇႁၵ်ႉၼႃႇ။ 40 ၼႆႉ 40 ၼႆႉ 40 ၼႆႉ ပိူၼ်ႈလၢတ်ႈထိုင်ၸိုဝ်ႈႁဝ်း ႁဝ်းၵေႃႈႁူႉၼမ်ၼႃႇ လွင်ႈမဵဝ်းဢမ်ႇလီၼႆႉၼႃႇ ႁူႉၼမ်ၼႃႇ ၵူၼ်းမီး 40 ၼႆႉ ႁူႉၼမ်ၼႃႇ။ 40 ၼႆႉ လူဝ်ႇဢဝ်ၵႂႃႇပၼ် ၽူႈဢဝ်ၶၢဝ်ႇၼႆႉ ၵူၼ်းဢဝ်ၶၢဝ်ႇၼႆႉလီ လူဝ်ႇႁူႉၵႂၢမ်းလပ်ႉပိူၼ်ႈ။ ၵူၼ်းဢဝ်ၶၢဝ်ႇၵူႈၵေႃႉၵူႈၵေႃႉၼႆႉ လူဝ်ႇမီး 40 ၼႃႇ။ ပေႃးမီးသီႇသူၼႆႉ ၵႂၢမ်းလပ်ႉၼႆႉ ႁူႉၼမ်ၼႃႇၼႃႇ၊ ႁူႉလွင်ႈပိူၼ်ႈၼမ်ၼႃႇ။ ဢၼ်ပိူၼ်ႈၶႂ်ႈပၼ်ႁူႉ မၼ်းသမ်ႉႁူႉ၊ မဵဝ်းပိူၼ်ႈၵူဝ်ႁူႉ မၼ်းသမ်ႉႁူႉၼႃႇ။ ပေႃးသီႇသူၼႆႉ ဢဝ်ၵႂႃႇပၼ်ၵူၼ်းဢဝ်ၶၢဝ်ႇၼႆႉ ႁူႉၸႂ်ႁူႉၸွတ်ႇၼႃႇ။ 093-289-7723 ဢေႃႈၶႃႈ ယိၼ်းၸူမ်းၶႃႈ။ ဢၼ်ၼႆႉ 289 တႄႉ မီးငိုၼ်းၼမ်ဢႃႈ၊ တႄႇဝႃႈ မီး 72 ဢႃႈ၊ 72 ၼႆႉ ၶိုၼ်းသဵင်ႈၵႂႃႇၶိုၼ်းဢႃႈ၊ လႆႈမႃးငိုၼ်းၵေႃႈသဵင်ႈၵႂႃႇ လႆႈမႃးငိုၼ်းၵေႃႈသဵင်ႈၵႂႃႇၼႆ။ 094-839-7257 ဢၼ်ၼႆႉမၼ်းလီ၊ 7227 ၼႆႉ ၽၢၼ်ငိုၼ်းၼေႃႈ။ 4884 ၵႆႉပဵၼ်ႁူင်းၶဝ်ႈၸဵပ်း တွင်ႉၸဵပ်း သႆႈၸဵပ်းၼႃႇ။ 72 ၼႆႉ မီးငိုၼ်း ဢၼ်ၼႆႉမၼ်းလီ။ ႁဝ်းမႃးတူၺ်း မၢႆၽူင်း ၵူၼ်းၵႃႉၵူၼ်းၶၢႆၼေႃႈ။ ပေႃးၽႂ်ၶႂ်ႈၵႃႉၶၢႆလီၼႃႇ ၶၢႆသင်ၵေႃႈလႆႈ ၶၢႆလီၵူႈဝၼ်းၼႃႇ။ 22 24 42 26 62 44 46 64 56 56 65 56 29 92 ၸိူင်ႉၼႆ ၵူၼ်းၵႃႉၶဝ် ၶဝ်လူဝ်ႇၼႃႇ ၶၢႆၶွင်လီၼႆႉ။ ၶႂ်ႈႁႂ်ႈၶူးႁဝ်း ဢဝ်ပပ်ႉမၢႆၸၢၵ်ႈလၢတ်ႈ ၶူးႁဝ်း ပိုၼ်ပၼ်ၼႂ်းမိူင်းတႆး ၼႂ်းမိူင်းတႆး ပိုၼ်မိူဝ်းၼမ်ၼႃႇဝႃႈ ၵူၼ်းပၢင်လူင်ၼႆႉ ဢဝ်မိူဝ်း 500 ၵေႃႈ မိူဝ်ႈလၢႆဝၼ်းၼႆႉ ပူၼ်ႉမႃးၼႆႉ မႃးဢဝ်မိူဝ်းထိုင် 500 ပၢင်လူင်ၵေႃႈထိုင် ၵႃလိ ၵုၼ်ႁဵင်ၵေႃႈထိုင် ယဝ်ႉၵေႃႈ လၢႆးၶႃႈၵေႃႈထိုင် မိူင်းသူႈၵေႃႈထိုင် ၵျွၵ်ႉမႄးၵေႃႈထိုင် တွင်ႇၵျီးၵေႃႈထိုင်ၶႃႈ ၵႂႃႇၵူႈတီႈဢေႃႈၶႃႈၼႃႇ။ ပီႈၼွင်ႉမႃးဢဝ်မိူဝ်းၶၢႆၶႃႈ။ မီးၵူၼ်းမႃးသိုပ်ႇၶၢႆ။ ၶွပ်ႈၶုၼ်းၼမ်ၼမ်ၶႃႈ။ ၶွပ်ႈၸႂ်ၼမ်ၼမ် ၶွပ်ႈၸႂ်ၶႃႈ။ ၶွပ်ႈၸႂ်ၶႃႈ။ ၶွပ်ႈၶုၼ်းၼမ်ၼမ်ၶႃႈ တီႈၶုၵ်းၸႂ်လႆႈလၢတ်ႈၼႃႇ။ ၶွပ်ႈၸႂ်ၶႃႈ။ ၸူမ်းၶႃႈ ၸူမ်းၶႃႈ။ 097-951-1317 ဢၼ်ၼႆႉမၼ်းလီ။ 13 ၼႆႉ 13 ၼႆႉ ပိူၼ်ႈႁၵ်ႉႁဝ်း ပိူၼ်ႈဢဵတ်းလူႁဝ်း ပိူၼ်ႈၸွႆႈႁဝ်း ႁဵတ်းသင်ၵေႃႈ ဢမ်ႇမီးလၢပ်ႈ ၸႂ်ၵျၢမ်းၸႂ်ပိတ်း တေႃးသယႂ်ႇၼႃႇ။ 75 5995 ဢၼ်ၼႆႉလီ။ 3993 9317 ဢၼ်ၼႆႉတႄႉ လူဝ်ႇလႅၵ်ႈမႂ်ႇၶႃႈ။ မၼ်းၵႂႃႇဢမ်ႇလႆႈ မၼ်းၸႂ်ႉဢမ်ႇလႆႈၶႃႈၼႃႇ ၸႂ်ႉဢမ်ႇလႆႈ။ 094-838-83395 ၼႆႉမၼ်းမီးငိုၼ်း မၼ်းပႃးတူဝ်ငိုၼ်းၶႃႈၼႃႇ မၼ်းပႃးတူဝ်ငိုၼ်း။ ပေႃးၸႂ်ႉၵႂႃႇၵေႃႈ မၼ်းမီးငိုၼ်းၶႃႈၼႆႉ မၼ်းမီးငိုၼ်းၶႃႈၼေႃႈ။ 094-933-2616 ဢၼ်ၼႆႉလီၶႃႈ။ 2662 ၼႆႉမီးငိုၼ်းၼႃႇ ၼၼ်ႉလႄႈ မီးငိုၼ်းၼႃႇ။ 2662 ဢၼ်ၼႆႉမီးငိုၼ်းၼႃႇ။ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ဢၼ်ႁၵ်ႉသူၵေႃႉလဵဝ် 094-643-9716 7176 7667 ၼႆႉ လီၵူဝ်ၼႃႇၼႃႇ ဢဝ်ပႅတ်ႈၼႆႉ 7667 ၼႆႉ မူၺ်ႉလူင်ဢႃႈ မီးသင်ၵေႃႈသဵင်ႈမူတ်းဢႃႈ။ ပေႃးပဵၼ်ၽူဝ်မေးၵၼ်ၵေႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း။ ပေႃးပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၵေႃႈ ပေႃးၵၢၼ်ႁဝ်းၶိုၼ်ႈၼေႃႈၼႆ ႁဝ်းၵေႃႈလူမ်ႉပႅတ်ႈဢႃႈ လူမ်ႉပႅတ်ႈ ၵၢၼ်မၢၵ်ႈမီးလူမ်ႉ လူႉလႅဝ်ၵႂႃႇ ပင်းၵႂႃႇ သုမ်းၵႂႃႇၸိူင်ႉၼႆ။ 7667 ၼႆႉ ပိူၼ်ႈဝႃႈမူၺ်ႉလူင်ၼႃႇ မၼ်းလီ။ 7667 ၼႆႉ ၽႂ်ယႃႇပေၸႂ်ႉ ပေႃးၽႂ်မီးၵေႃႈ ပႅတ်ႈႁႂ်ႈလႃႈၼႃႇ။ တူၺ်းပၼ်တႆးၵေႃႉတႆးသေႇ ပေႃးၽႂ်မီး 7667 ၼႆႉ ယႃႇပေၸႂ်ႉ ပိူၼ်ႈဝႃႈ ၵွႆႁိုင် ၵွႆၽၢၼ် ၵွႆႈႁိုင်ၵွႆႈၽၢၼ်ၼႃႇ ၽၢၼ်တိၵ်းတိၵ်းဢႃႉ ၼိုင်ႈႁိုင်ၼိုင်ႈၽၢၼ်ဢႃႉၼႃႇ။ 094-710-2018 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈလႃႈၼႃႇ။ 095-093-589-8673 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈ ဢဝ်ပႅတ်ႈတင်းသွင်ပိူဝ်ႇၼႃႇ။ ၸႂ်ႁၵ်ႉ ပဵၼ်ပုၼ်ႈတႃႇသူၵေႃႉလဵဝ်ၼႃႇ။ ဢဝ်မၢႆၽူၼ်းၸဝ်ႈၼၼ်ႉ တႃႇပႅတ်ႈတင်းသွင်ဢၼ်ၼႃႇ မၼ်းလီသေဢၼ်။ ပေႃးသူၸဝ်ႈၵႂႃႇသိုဝ်ႉၼႆႉ ဢၼ်လီၵေႃႈ ၵႂႃႇသိုဝ်ႉႁင်းၵူၺ်း ဢၼ်လိူၵ်ႈလီၼႃႇ။ ပေႃးၵႂႃႇႁွတ်ႈတီႈလၢၼ်ႉၼေႃႈ လိူၵ်ႈတူၺ်းဢၼ်လီလီၼႃႇ။ ပေႃးယူႇၵဵင်းမႆႇၵေႃႈ မႃးသိုဝ်ႉတီႈလုင်းသႅၼ်ၼႆႉ၊ လုင်းသႅၼ်ၼႆႉ မီးမၢႆၽူၼ်းလီၼႃႇ 828878 မီးငိုၼ်းၼမ်။ လုင်းသႅၼ်ၶၢႆ 8289 8789 ၼႆႉ ၶၢႆၼႃႇ ၵႃႈၶႃႈၼႃႇ။ မႃးသိုဝ်ႉတီႈၼႆႈ တေလႆႈၸႂ်ႉဢၼ်လီလီ။ ဢၼ်ၼႆႉ 061-604-5759 ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈလႃႈ မၼ်းဢမ်ႇလီ။ 097-959-22486 ဢၼ်ၼႆႉလီယူႇၼႃႇ လီယူႇ လီယူႇၶႃႈ။ 094-959-2478 ဢၼ်ၼႆႉၵေႃႈလီၶႃႈၼႃႇ လီၶႃႈ။ ဢၼ်ၼႆႉၸႂ်ႉလႆႈၶႃႈ။ 2442 တၢင်းႁၵ်ႉလီ မီးငိုၼ်းမီးၶမ်းၼႃႇ။ 7887 မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် ၸႂ်ႉၽႂ်ၵေႃႈ ပိူၼ်ႈႁဵတ်းၸွမ်းၼႃႇ။ 097-8584-5839 ဢၼ်ၼႆႉတႄႉဢမ်ႇလီ မၼ်းမီးငိုၼ်းႁဵတ်းတူဝ် ၸႂ်လမ်ငၢႆႈ ၸႂ်ဢမ်ႇပေႃးၶႂ်ႈယုမ်ႇပိူၼ်ႈၼႃႇ။ 839 ၼႆႉ ဢမ်ႇပေႃးၶႅမ်ႉၶႃႈ ဢဝ်ပႅတ်ႈႁႂ်ႈလႃႈၼႃႇ။ ပေႃးၵူၼ်းတီႈပဵၼ် ၵူၼ်းဢၼ်ႁဵတ်းၵၢၼ် ၵူၼ်းဢၼ်ႁဵတ်းၵၢၼ်သလႃႇ တႆႈတဵၼ်းတႆႈဢၢင်း ၵူၼ်းဢၼ်ႁဵတ်းသလႃႇ တူၺ်းၽၢႆႉ တူၺ်းလၢႆးမိုဝ်း ၵူၼ်းဢၼ်ႁဵတ်းသလႃႇ ပၢင်းၽီၶဝ်ႈ ၸဝ်ႈမိူင်းလူင်း ၸိူဝ်းၼႆႉ ပၢင်းသူရသတီႇလူင်း ၼႃႇ သလႃႇတၵသလႃႇ သလႃႇတဵၼ်း သလႃႇဢၢင်း သလႃႇတူၺ်းလၢႆးမိုဝ်း သလႃႇတႆႈတဵၼ်းဢၢင်း ၸိူဝ်းၼႆႉ ပေႃးသူၸဝ်ႈပဵၼ်သလႃႇၼႆ မၢႆၽူၼ်းသူၸဝ်ႈလူဝ်ႇလႆႈမီး 9199 ၼႃႇ 9199 199 9199 195 195 159 159 519 ၸိူဝ်းၼႆႉၼႃႇ ၼႆႉပုၼ်ႈတႃႇၵူၼ်းႁဵတ်းၵိၼ်ၵၢၼ်သလႃႇၶဝ် ၵူႈၵေႃႉၶႃႈ။ ႁဝ်းယူႇတီႈၵဵင်းမႆႇၶႃႈ။ ၶူးႁဝ်းယူႇတီႈလႂ်ၶႃႈ။ ယူႇၵဵင်းမႆႇ။ လုင်းသြႃႇယူႇၵဵင်းမႆႇၶႃႈ။ ဢေႃႈ ယူႇၵဵင်းမႆႇၶႃႈ။ လုင်းသြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ယူႇတီႈဝတ်ႉပႃႇပဝ်ႉၶႃႈ။ ဝတ်ႉပႃႇပဝ်ႉ ၵဵင်းမႆႇၶႃႈဢေႃႈ။ ဢၼ်ၼႆႉ 099-465-36638။ ဢၼ်ၼႆႉ 099-46 46 ၼႆႉ ၵျေႃႇၸႂ်သိူဝ်းၸႂ်၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 4664 ၼႆႉ ၽႂ်လႆႈၼင်ႈၸမ် ၽႂ်လႆႈယူႇၸမ်ၼႆႉ ၵျေႃႇၸႂ်သိူဝ်းၸႂ်ၼႃႇ။ 65 ၼႆႉ ပဵၼ်သထေး၊ 65 56 ၼႆႉ ပဵၼ်ၵူၼ်းမီးငိုၼ်း၊ 53 ပဵၼ်ၵူၼ်းၵႅၼ်ႇၶႅင် လႅတ်းသႅဝ်း၊ 3663 ပဵၼ်ၵူၼ်းမေႃႁဵတ်း မေႃသၢင်ႈ မေႃလၢတ်ႈ မေႃၸႃ မေႃၶိုင် မေႃပွင် မေႃႁေႃး မေႃပျေႃး မေႃလိင်ႉ မေႃလႄႉ လၵ်းလႅမ်ၼႃႇ။ 3663 ၼႆႉ လၵ်းလႅမ်။ 38 ၼႆႉၼႃႇ 38 ၼႆႉ ၵႆႉၵူတ်ႉၽူဝ်ၵူတ်ႉမေးၼႃႇ ၵူတ်ႉၽူဝ်ၵူတ်ႉမေး ယၢမ်ႈယိၼ်းႁႃႉ။ ပိူၼ်ႈဝႃႈ ၵႃႇမေႇသုၼၼ်ႉၼႃႇ ၵႃႇမေႇသု ၵႆႉၽိတ်းလုၵ်ႈထုၵ်ႇမေးပိူၼ်ႈၼႃႇ။ ပေႃးမႄႈယိင်းၵေႃႈ ၵႆႉၼွၼ်းၸွမ်းၽူဝ်ပိူၼ်ႈ၊ ပေႃးၵူၼ်းၸၢႆးၵေႃႈ ၵႆႉၼွၼ်းၸွမ်းမေးပိူၼ်ႈ။ ပေႃးမီး 38 ၼႆႉၼႃႇ 38 ၼႆႉ ယဝ်ႉၵေႃႈ 38 ၼႆႉ ပဵၼ်ၵူၼ်းၵႆႉၼႃႇ ၵႆႉဢွၵ်ႇၵမ် ၵႆႉဢွၵ်ႇဢဵၼ်ဢွၵ်ႇႁႅင်းၼႃႇ ပဵၼ်ၵူၼ်းၵႆႉတူင်ႉၵႆႉတဵၼ်ႈ ဢမ်ႇပေႃးယူႇၼိမ်ၼိမ်ၼႃႇ 38 ၼႆႉၼႃႇ။ ပေႃးၶႂ်ႈမီးပိၺ်ႇၺႃႇၼႃႇ ပေႃးၶႂ်ႈမီးပိၺ်ႇၺႃႇ ပေႃးၶႂ်ႈမီးသတိၼႃႇ မၢႆၽူင်းၼႆႉ လူဝ်ႇလႆႈမီး 4554 55 5995 99 1551 1441 1551 4554 55 59 95 4114 5115 4554 4994 95 95 59 4114 5115 1661 5665 ၸိူင်ႉၼႆလီၶႃႈၼႃႇ။ သူၸဝ်ႈတႅမ်ႈဝႆႉၼႃႇ တႅမ်ႈဝႆႉ မၢင်ၵေႃႉၵေႃႈယူႇၵႆ မိူၼ်ၸိူင်ႉမိူဝ်ႈၼႆႉ ၼႂ်းဝၼ်းဢႃးတိတ်ႉ ပီႈၼွင်ႉႁဝ်းၵႂႃႇတီႈတွင်ႇၵျီး ပီႈၼွင်ႉႁဝ်းတႆးၵေႃႉႁဝ်း ၸိူဝ်းယူႇၼႂ်း ပဵၼ်တႆးၵေႃႉၼႂ်းၾဵတ်ႉပုၵ်ႉၼႆႉၼႃႇ ပဵၼ်တႆးၵေႃႉၼႂ်းၾဵတ်ႉပုၵ်ႉ ပဵၼ်ပီႈၼွင်ႉၵေႃႈ ပဵၼ်ၼႂ်းၾဵတ်ႉပုၵ်ႉၼႆႉ ၶဝ်ၵႂႃႇတွင်ႇၵျီး ၶဝ်ၵႂႃႇႁႃမၢႆၽူင်းလီလီ ၶဝ်ထၢမ်လုင်းသြႃႇ ႁဝ်းမႃးထိုင်တွင်ႇၵျီးဝႃႈ ႁဝ်းမႃးသိုဝ်ႉမၢႆၽူင်း မၢင်ၵေႃႉၼႆႉ သိုဝ်ႉသီႇဢၼ်ၼႃႇ မၢင်ၵေႃႉသိုဝ်ႉသီႇဢၼ် မၢင်ၵေႃႉသိုဝ်ႉသွင်ဢၼ် ၶဝ်လႆႈမၢႆၽူင်းလီမိူဝ်း ႁဝ်းၵႂႃႇသိုဝ်ႉတူဝ်လဵဝ်ၼႂ်းတွင်ႇၵျီး လႅင်းလိူင်ႇဢႃႈ ၵႂႃႇသိုဝ်ႉဝႆႉၶႅမ်ႉၶႅမ်ႉၼႃႇ မၼ်းၵႃႈၵဝ် ဢၼ်သႅၼ်ၼႆႉ ငိုၼ်းမၢၼ်ႈၼႆႉ 0981952000 ဢၼ်ၼႆႉ 8118 ၼႆႉ ၺႃးပႅတ်ႉၺႃးလႅၼ်ၼႃႇ ၺႃးပိူၼ်ႈလႅၼ်ႁဝ်း ပိူၼ်ႈသိုပ်ႇယူႇတေႃႇႁဝ်း ပိူၼ်ႈၵူတ်ႉတေႃႇႁဝ်းၼႃႇ ႁဝ်းႁဵတ်းၵျေးၸူးတီႈပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း ႁဝ်းပၼ်ပိူၼ်ႈယိမ် ပိူၼ်ႈၵေႃႈဢမ်ႇတႅၼ်းႁဝ်း ႁဝ်းပၼ်ပိူၼ်ႈၵူႈ ပိူၼ်ႈၵေႃႈဢမ်ႇပၼ်ၶိုၼ်းႁဝ်း ႁဝ်းၵႂႃႇၸွႆႈပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်းၼႃႇ 1881 ၼႆႉ ဢမ်ႇလီ 20 ၼႃႇ 20 ၼႆႉၵေႃႈပဵၼ် သႆႈၸဵပ်း တွင်ႉၸဵပ်း ၶူဝ်းတွင်ႉလူင်း ပဵၼ်တွင်ႉၼွႆႉမူၺ်ႈၼႃႇ 08 ၼႆႉၵေႃႈပဵၼ်ၵိၼ်ႇသႃႇ ပဵၼ်မရဵင်း ပဵၼ်ၵိၼ်ႇသႃႇ ပဵၼ်ၸဵပ်းၼႂ်းတွင်ႉၼႂ်းပုမ်ၼႃႇ လီၸႂ်ႉ 0978735958 ဢၼ်ၼႆႉမၼ်းလီ မၼ်းမီး 73 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၼမ်ႉမႆႈလူၵ်ႈ ၺႃးပိူၼ်ႈပေႃႉပိူၼ်ႈႁႅမ် ပိူၼ်ႈႁဵတ်းၽေးတေႃႇႁဝ်းၼႃႇ ၽေးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမီး 7337 ၼႆႉ ဢဝ်ပႅတ်ႈႁႂ်ႈ 0802269876 ဢၼ်ၼႆႉတႄႉ ပဵၼ်မူၺ်ႉလူင်ၼႃႇ ပဵၼ်မူၺ်ႉလူင် ၵွႆႈႁိုင်ၵွႆႈၽၢၼ် ၵွႆႈႁိုင်ၵွႆႈၽၢၼ် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ပိူၼ်ႈတၼ်းႁဵတ်းၽေးၵေႃႈႁဵတ်းၽေးသႂ်ႇ ၽူဝ်မေးဢမ်ႇတၼ်းၸင်းၵၼ်ၵေႃႈၸင်းၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈလႆႈၽၢတ်ႇၵၼ် လႆႈယူႇၵေႃႉတီႈၵေႃႉတၢင်း ၶၼ်မၢၵ်ႈမီးႁဵတ်းသၢင်ႈၶိုၼ်ႈမႃး ၵေႃႈၶိုၼ်းလူႉလႅဝ်ၼႃႇ တၢင်းႁၵ်ႉမီးမႃးၵေႃႈၶိုၼ်းလူႉလႅဝ် ဢၼ်ၼႆႉၵေႃႈၼႆႉမၼ်းလီ 7667 ၼႆႉ ပွင်ႇဝႃႈမူၺ်ႉလူင်ၼႃႇ 7667 ၼႆႉ ပွင်ႇဝႃႈမူၺ်ႉလူင် ပေႃးၽႂ်မီးၼႆႉ ဢဝ်ပႅတ်ႈၵမ်းလဵဝ်ၼႃႇ ယႃႇပေၸႂ်ႉၼႃႇ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ယႃႇပေၸႂ်ႉ 7667 ယႃႇပေၸႂ်ႉၼႃႇ။ 0991659774 ဢၼ်ၼႆႉလီၶႃႈၼႃႇ ပဵၼ်ၵူၼ်းဝူၼ်ႉၼမ်ဢိတ်းၼိုင်ႈၼႃႇ ပေႃးဝႃႈမီး 77 ၼႆႉ ၵႆႉဝူၼ်ႉၼမ် ပဵၼ်ၵူၼ်းၵႆႉ။ 097 0873 ဢၼ်ၼႆႉ မၼ်းၵႆႉဢၢၼ်ႇယဝ်ႉၼႆႉ။ ပေႃးမီး 73 ၼႆ မၼ်းလီ၊ 73 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်မိူဝ်ႈ။ 7337 ၼႆႉ ၽေးၼမ်ၼႃႇ ဢဝ်ပႅတ်ႈႁႂ်ႈၼႃႇ။ 0991659774 ဢၼ်ၼႆႉ တူၺ်းၵႂၢမ်းမႃးမိူဝ်ႈၵႆႈ ၵေႃႈပေႃးသမ်ႉဝႃႈလီၼၼ်ႉၼႃႇ ၼႃႇ လီဢႃႈ။ 6556 ၼႆႉ ပွင်ႇဝႃႈ လႆႈငိုၼ်းလီဢႃႈ။ 6556 ၼႆႉလီဢႃႈ။ 16 ၵေႃႈ ငိုၼ်းယူႇ၊ 91 ၵေႃႈ ၸိုဝ်ႈသဵင်လီ ၼႃႇ လႆႈၶႃႈ။ 59 ၵေႃႈ မီးလၢပ်ႈၼေႃႈ လီယူႇ လီယူႇၶႃႈ။ ပေႃးၶႂ်ႈႁႂ်ႈႁဝ်းလၢတ်ႈသင်ၵေႃႈ ႁႂ်ႈပိူၼ်ႈယုမ်ႇႁဝ်းၵူႈမဵဝ်းၼႃႇ။ မၢႆၽူင်းသူၼႆႉ လူဝ်ႇမီး 7887 ၼႃႇ၊ 7887 2882 လူဝ်ႇမီးဝႆႉၼႂ်းမၢႆၽူင်းဢႃႈ။ 0829783903 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ မၢႆၽူင်းမီးသၢမ်ဢၼ်ၼႃႇ ၵေႃႈၼႆႉ ဢမ်ႇလီသေဢၼ်ၼႃႇ ဢမ်ႇလီ ဢမ်ႇလီ။ 0993695291 ဢၼ်ၼႆႉလီဢိူဝ်ႈ ဢၼ်ၼႆႉလီၶႃႈ 3663 ဢၼ်ၼႆႉၵေႃႈငိုၼ်းဢိူဝ်ႈ 936 ဢၼ်ၼႆႉၵေႃႈငိုၼ်းဢိူဝ်ႈ 69 ဢၼ်ၼႆႉၵေႃႈငိုၼ်းဢိူဝ်ႈ ၼႃႇ မီးငိုၼ်းၼမ်ဢၼ်ၼႆႉလႄႈ လိူၵ်ႈၸႂ်ႉဢၼ်မီးငိုၼ်းၼႃႇ။ ပေႃးမၼ်းမီးငိုၼ်းၵေႃႈၸႂ်ႉ ပေႃးဢမ်ႇမီးငိုၼ်းၵေႃႈ ယႃႇပေၸႂ်ႉၼႃႇ။ ပေႃးမၢႆၽူင်းၼႆႉ ဢၼ်တီႈလီၼႆႉ 2442 တၢင်းႁၵ်ႉလီငိုၼ်းလီ၊ 3663 တၢင်းႁၵ်ႉလီငိုၼ်းလီ၊ 5665 တၢင်းႁၵ်ႉလီငိုၼ်းလီ၊ 4664 တၢင်းႁၵ်ႉလီငိုၼ်းလီ၊ 9669 တၢင်းႁၵ်ႉၵေႃႈလီ ငိုၼ်းၵေႃႈလီ။ ပေႃးၸိူင်ႉၼၼ် လီတင်းသွင်မဵဝ်း ၵေႃႈလူဝ်ႇလိူၵ်ႈၸႂ်ႉၸိူင်ႉၼႆ။ မိူၼ်ၸိူင်ႉၼင်ႇ 399 499 599 ၸိူင်ႉၼႆၵေႃႈလႆႈ၊ 699 ၸိူင်ႉၼႆ 899 ၸိူင်ႉၼႆၵေႃႈလႆႈၼႃႇ။ မၼ်းၵေႃႈပဵၼ်တူဝ်လီ ဢၼ်လီယဝ်ႉၵေႃႈ လွတ်ႈၽေးၼႃႇ။ ပေႃးပဵၼ်တူဝ်ၼိုင်ႈၼေႃႈ 1551 1441 1661 1991 ၸိူင်ႉၼႆ လွတ်ႈၽေးလီၼႃႇ။ ၸႂ်ႈၸိူင်ႉၼၼ်ၼႃႇ။ ၼႆၶႃႈလူး ၸွင်ႇမၼ်းလီၶႃႈႁႃႉ ပေႃႈသြႃႇ။ 0951192943 ၼႃႇ။ ဢၼ်ၼႆႉ ၸႂ်ႉလႆႈယူႇၼႆႉ ၸႂ်ႉလႆႈ တႄႇဝႃႈ ၵူၺ်းၵႃႈ ႁႂ်ႈမီးငိုၼ်းၼမ်ၼႆႁႃႉ မၼ်းမီးတူဝ်ငိုၼ်းႁႂ်ႈတူဝ် မၼ်းမီးယူႇ 951 ဢၼ်ၼႆႉၵေႃႈ ပဵၼ်ပႃႇရမီႇ ပဵၼ်ပႃႇရမီႇ 951 159 ၼႆႉ 19 ၸိုဝ်ႈသဵင်လီ 2992 ဢၼ်ၼႆႉငိုၼ်းၼႃႇ မီးငိုၼ်းဢိတ်း တႄႇမၼ်း ငိုၼ်းမၼ်းၵွၼ်ႈယႂ်ႇၼႃႇ ၸႂ်ႉလႆႈ တႄႇဝႃႈမီးငိုၼ်းႁႃႉၼႆ တႄႇမၼ်းမီး ငိုၼ်းမၼ်းၼမ်ၼႃႇ။ ပေႃးၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ လူဝ်ႇမီး 7887 ၼႃႇ။ ပေႃးၶႂ်ႈႁႂ်ႈမီးသတိတႃႇသေႇၼႃႇ၊ ပေႃးၶႂ်ႈမီးတႃႇသတိတႃႇသေႇႁမ်ႉ 4774 8998 ၼႃႈ တၢင်းလင်တေလႆႈမီးတူဝ်ႁႃႈၼႃႇ၊ တၢင်းလင်တေလႆႈမီးတူဝ်ႁႃႈ။ ဢၼ်ၼႆႉသမ်ႉ 0992563368 ဢၼ်ၼႆႉလီၶႃႈ၊ ဢၼ်ၼႆႉလီ။ ဢၼ်ႁဝ်းမီး ပေႃးႁဝ်းၵႂႃႇၽၢၵ်ႇထၼႃးၶၢၼ်းႁေ ႁဝ်းလႆႈမႃးဝႂ်လဵၵ်ႉလဵၵ်ႉၼၼ်ႉ ပိူၼ်ႈႁွင်ႉဝႂ် ATM ၼၼ်ႉၼႃႇ၊ ဝႂ် ATM မီးၵူႈၵေႃႉ၊ ၵူၺ်းၵႃႈ ယႃႇပေလၢတ်ႈပိူၼ်ႈၼႃႇ၊ ၼႃႇ ယႃႇပေလၢတ်ႈပိူၼ်ႈ။ ပေႃးသူၸဝ်ႈလၢတ်ႈပိူၼ်ႈၼႆ ပိူၼ်ႈဢဝ်ငိုၼ်းသူမူတ်းဢႃႈ။ ယႃႇပေလၢတ်ႈပိူၼ်ႈ ႁႂ်ႈႁူႉဝႆႉၵေႃႉလဵဝ်ၵူၺ်း။ ၵူၺ်းၵႃႈ လုင်းသြႃႇတေလၢတ်ႈၼႄ ႁႂ်ႈသူလႆႈငိုၼ်းၼမ်ၼမ် ႁႂ်ႈသူမီးငိုၼ်းၼမ်ၼမ် ႁႂ်ႈငိုၼ်းၼၼ်ႉၶဝ်ႈမႃးယဝ်ႉ မႃးယူႇၸွမ်းသူဝႆႉ ယႃႇပေႁႂ်ႈဢွၵ်ႇၵႂႃႇၶိုၼ်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ရႁတ်ႉ ATM ၼႃႇ၊ ရႁတ်ႉ ATM ၼႃႇ၊ ၵူၼ်းတၢင်းၼႂ်းတႄႉ ႁွင်ႉရႁတ်ႉ ATM။ ဝႃႈ ATM ၼႆႉ ပိူၼ်ႈႁွင်ႉသင်ဢမ်ႇႁူႉဢႃႈ၊ တၢင်းမိူင်းတႆးႁဝ်းၼႆႉ လုင်းသြႃႇၵေႃႈ ဢမ်ႇလႆႈယူႇမိူင်းတႆးလႄႈ ပေႃးၵႂၢမ်းမိူင်းထႆးတႄႉ ပိူၼ်ႈႁွင်ႉဝႃႈ ATM ၼႃႇ။ ဢၼ်ၼၼ်ႉၼႃႇ ပိူၼ်ႈဢဝ်တူဝ်မီးငိုၼ်းမၼ်းသႂ်ႇၼၼ်ႉၼႃႇ၊ မၢင်ၵေႃႉၵေႃႈမီးသီႇတူဝ် မၢင်ၵေႃႉၵေႃႈမီးႁူၵ်းတူဝ် ဢဝ်တူဝ်မီးငိုၼ်းမၼ်းသႂ်ႇၼႃႇ၊ ဢဝ်တူဝ်ငိုၼ်းသႂ်ႇၼႃႇ။ ဢၼ်ၼၼ်ႉ ပိူၼ်ႈၸႂ်ႉႁဝ်းလိူၵ်ႈၵေႃႉလႂ်ၵေႃႉၼၼ်ႉၼႃႇ၊ ပိူၼ်ႈၸႂ်ႉႁဝ်းလိူၵ်ႈၵူၺ်းႁဝ်းၼၼ်ႉၼႃႇ ၼႃႇ။ ၵူၺ်းၵႃႈ ယႃႇပေလၢတ်ႈၼႄပိူၼ်ႈၵေႃႈၼႃႇ။ ၵူၺ်းၵႃႈ သူလိူၵ်ႈဢဝ်တူဝ်မီးငိုၼ်းမၼ်းသႂ်ႇဢႃႈ သူတေမီးငိုၼ်းၼမ်ဢႃႈ။ ဢၼ်ၼႆႉ မိူဝ်ႈလုင်းသြႃႇႁဝ်းၶဝ် ၵႂႃႇႁဵၼ်းတီႈၵုင်းထဵပ်ႈ ၵႂႃႇႁဵၼ်းတီႈမိူင်းၵွၵ်ႇၼႆႉ ၵူၼ်းၶိုၼ်ႈၼိုင်ႈထိူမ်ၼႆႉ မီး 6,000 ပၢႆၼႃႇ။ ၼႂ်းၵူၼ်း 6,000 ပၢႆၼႆႉၵေႃႈ ႁၼ် ၶဝ်ဝႃႈ ၸႂ်ႈၼႆဝႃႇ ၸႂ်ႈ ၶဝ်ႁၼ်လီမိူၼ်ၵၼ်ၼႃႇ ႁၼ်လီမိူၼ်ၵၼ် မိူၼ်ၸိူင်ႉဝႃႈ တူဝ်ၼပ်ႉ ATM ၼႆႉ လူဝ်ႇလႆႈပဵၼ်တူဝ်ငိုၼ်းၵူႈတူဝ် ၵူႈတူဝ်ၼႃႇ ႁႂ်ႈပဵၼ်တူဝ်ငိုၼ်းၼႃႇ။ ဢၼ်တူဝ်ငိုၼ်းၼႃႇ လုင်းသြႃႇၵႆႉလၢတ်ႈတူဝ်ၼၼ်ႉၼႃႇ 2442 5665 6336 2882 7887 ၼႃႇ။ တၢင်းလင်ႁႂ်ႈပဵၼ်ဢၼ်မီးသတိ ၵေႃႈဢဝ်တူဝ်ႁႃႈၼိုင်ႈတူဝ်သႂ်ႇၼႃႇ။ တၢင်းလင်သုတ်းႁႂ်ႈပဵၼ်တူဝ်ႁႃႈတိၵ်းတိၵ်းဢႃႈ ၼႃႇ။ တၢင်းလင်သုတ်းႁႂ်ႈပဵၼ်တူဝ်ႁႃႈ ဢဝ်တူဝ်ႁႃႈသႂ်ႇတၢင်းလင်ၼႃႇ။ မိူၼ်ၸိူင်ႉၼင်ႇဝႃႈ 789 ၼႃႇ 7895 ၼႃႇ 7895 2895 ၼႃႇ ဢဝ်တူဝ်ႁႃႈဝႆႉတၢင်းလင်ၼႃႇ မၼ်းတေလႆႈမီးသတိတႃႇသေႇၼႃႇ ႁႂ်ႈမီးသတိတႃႇသေႇ ပေႃးပဵၼ်ငိုၼ်းႁဝ်းလူး ႁဝ်းလူဝ်ႇလႆႈမီးသတိတႃႇသေႇ။ ဢၼ်ၼၼ်ႉပိူၼ်ႈႁွင်ႉ ၼမ်ႇပၢတ်ႈ ATM ၼႃႇ 093 036649 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈၼႃႇ မၼ်းလီၶႃႈ။ 099 495 7834 ဢၼ်ၼႆႉၵေႃႈ ငိုၼ်းၵႄႇၼႃႇ ဢဝ်ပႅတ်ႈႁႂ်ႈ။ 093 3066349 ဢၼ်ၼႆႉမၼ်းလီ ပေႃးဝႃႈမီး 30 မၼ်းႁူဝ်ဝႃႈ မၼ်းလီဢႃႈၼႃႇ ဢဝ်ပႅတ်ႈႁႂ်ႈ။ 062 902 5445 ဢၼ်ၼႆႉၵေႃႈဢမ်ႇလီ မၼ်းမီးသုၼ်။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈဢဝ်တူဝ်လဵဝ်ဝႆႉၶႃႈၼႃႇ။ ၵူႈၵေႃႉၵူႈၵူၼ်း သူၸဝ်ႈႁႂ်ႈမီးသတိ ပေႃးၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်ဢဝ်တူဝ်လဵဝ်ၵူၺ်းၼႃႇ သုၼ်ဢဝ်တူဝ်လဵဝ်ၵူၺ်း။ ယဝ်ႉၵေႃႈ တူဝ်တၢင်းလင်ၼႆႉ ႁႂ်ႈပဵၼ်ႁႃႈ ပေႃးတူဝ်တၢင်းလင်ပဵၼ်ႁႃႈၼႆႉ မီးသတိတႃႇသေႇၼႃႇ။ 4554 ၵေႃႈလႆႈ၊ 5665 ၵေႃႈလႆႈ၊ 9559 ၵေႃႈလႆႈၼႃႇ။ ႁႂ်ႈပဵၼ်တူဝ်ႁႃႈ ယူႇဝႆႉတၢင်းလင်ၼၼ်ႉၼႃႇ။ 1551 ၵေႃႈလႆႈ၊ 2552 ၵေႃႈလႆႈ၊ 3553 ၵေႃႈလႆႈ၊ 4554 ၼႆႉ လီတႄႉတႄႉၼႃႇ။ 4554၊ 6556၊ 9559 ၸိူဝ်းၼႆႉ လီၵႄႈၼႃႇ။ 1551 ၸိူဝ်းၼႆႉ လီၵႄႈ။ 1515 ၼႃႇ သႂ်ႇ 15 ဝႆႉၼႃႇ။ 061 802 4557 ဢၼ်ၼႆႉမၼ်းလီ။ 18 ၼႆႉ ၺႃးပႅတ်ႉၺႃးလႅၼ်၊ 80 ၼႆႉ ငိုၼ်းႁူဝ်ႈ၊ 02 ၼႆႉ ပဵၼ်ယေႃးၵႃႇၼႂ်းတွင်ႉ။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈလႃႈၼႃႇ။ ပေႃးသူၸဝ်ႈၸႂ်ႉမၢႆၽူင်းဢၼ်လီၼႆႉ မၼ်းမိူၼ်ၸိူင်ႉၼင်ႇ ႁိူဝ်းလမ်းၼိုင်ႈ မီးယူႇၼႂ်းၵၢင်ၼမ်ႉၼၼ်ႉ။ ႁိူဝ်းမီးၼႂ်းၵၢင်ၼမ်ႉ မၼ်းမီးႁူး မၼ်းၵေႃႈယူႇလႆႈ။ ပေႃးမၼ်းမီးႁူးၼႆၵေႃႈ ၼမ်ႉၶဝ်ႈၼႂ်း ႁိူဝ်းၵေႃႈဢမ်ႇယူႇလႆႈ ၵူၼ်းၵေႃႈဢမ်ႇယူႇလႆႈၼႃႇ။ ႁဝ်းတေၸႂ်ႉမၢႆၽူင်းၼႆႉ ႁဝ်းၵေႃႈ တူဝ်ယၢင်ႇမိူၼ်ၼင်ႇႁိူဝ်းၼၼ်ႉၼႃႇ မိူၼ်ၼင်ႇႁိူဝ်းလမ်းၼိုင်ႈၼၼ်ႉၼႃႇၼေႃႈ။ ယႃႇႁႂ်ႈမီးႁူးၼႃႇ။ သုၼ်ၵေႃႈ ႁႂ်ႈမီးတူဝ်လဵဝ်ၵူၺ်း မီးတီႈငဝ်ႈၵူၺ်း။ တေႃႇၵႂႃႇတင်း 10 တူဝ်ၼႃႇ ႁႂ်ႈလီၵူႈတူဝ်ၼႃႇ၊ ႁႂ်ႈပဵၼ်တူဝ်မီးငိုၼ်း ႁႂ်ႈပဵၼ်တူဝ်လွတ်ႈၽေးၼႃႇ၊ ႁႂ်ႈမီးငိုၼ်း ႁႂ်ႈလွတ်ႈၽေး ႁႂ်ႈမီးပိင်ႇၺႃႇ။ ပေႃးၶႂ်ႈမီးဢမ်းၼၢတ်ႈၵေႃႈ 7887 ၼႆႉ မီးဢမ်းၼၢတ်ႈ။ ပေႃးၶႂ်ႈမီးငိုၼ်းၵေႃႈ 5665၊ 4664၊ 3663၊ 2442 ၼႃႇ၊ 9669 ၼႃႇ။ မၼ်းပဵၼ်ၸိူင်ႉၼၼ်။ မၼ်းပွင်ႇဝႃႈ တႃႇၽႂ် တၢင်းလူဝ်ႇမီးၸိူင်ႉႁိုဝ်ၵေႃႈ ႁႂ်ႈမႅၼ်ႈၸွမ်းတၢင်းလူဝ်ႇၸဝ်ႈၵဝ်ႇၼၼ်ႉၼႃႇၼေႃႈ။ ၼႃႇ ပေႃးၶႂ်ႈမီးၸိုဝ်ႈသဵင်လီ ႁႂ်ႈပိူၼ်ႈႁူႉၸၵ်းၼႆၵေႃႈ ႁႂ်ႈမီးတူဝ် 1 ၼႃႇ။ ပေႃးတူဝ် 1 ၼႆႉ ပွင်ႇဝႃႈ တႃဝၼ်း သၢႆလႅင်းၼႃႇ ပိူၼ်ႈႁူႉၸၵ်းငၢႆႈၼႃႇ။ ပေႃးၶႂ်ႈပိူၼ်ႈႁူႉၸၵ်းႁဝ်းၼမ်ၼမ်ၵေႃႈ လူဝ်ႇမီးတူဝ် 1 ၼႃႇ။ ဢၼ်တီႈယႃႇပေၸႂ်ႉၼႆႉ 1221 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 3773 ၺႃးၵႃးၽႃႇလူတ်ႉၽႃႇ၊ 6776 မူၺ်ႉလူင်ၼႃႇ၊ 1881 ၺႃးပႅတ်ႉၺႃးလႅၼ် ၸိူဝ်းၼႆႉ ယႃႇပေၸႂ်ႉ မၼ်းဢမ်ႇလီၼႃႇ။ ႁဝ်းၵေႃႈလိူၵ်ႈဢဝ်တူဝ်မီးငိုၼ်းမၼ်း 8289၊ 8789 ၸိူဝ်းၼႆႉမီးငိုၼ်းၼမ်ၼႃႇ။ 456 ၸိူဝ်းၼႆႉၵေႃႈမီးငိုၼ်းၼႃႇ၊ 456 ၵေႃႈမီးငိုၼ်း။ 2882 ဢၼ်ၼႆႉၵေႃႈမီးငိုၼ်း။ 6556 ဢၼ်ၼႆႉၵေႃႈမီးငိုၼ်း။ 4664 ဢၼ်ၼႆႉၵေႃႈမီးငိုၼ်း။ 3663 ၼႃႇ ၸိူဝ်းၼႆႉမီးငိုၼ်း။ 2992 ၸိူဝ်းၼႆႉမီးငိုၼ်းၼႃႇ။ 094 388 34474 ၼႃႇ။ ဢၼ်ၼႆႉတႄႉ မၢႆၽူင်းၵေႃႈၼႆႉ မၼ်းမီးငိုၼ်းႁဵတ်းတူဝ် 94 ၼႆႉ လၢတ်ႈၵႂၢမ်းလႅတ်းၼႃႇ။ 4224 ၼႆႉ မဵတ်ႉတႃႇလီ တၢင်းႁၵ်ႉလီ ငိုၼ်းလီ။ 2332 ၼႆႉၵေႃႈ မဵတ်ႉတႃႇ။ 38 ၼႆႉ ၵေႃႈလႆႈၺႃး လွင်ႈသုၵ်ႉၸႂ်ႁႂ်ႈမဵဝ်းမဵဝ်းၼႃႇ။ မၢင်ၵေႃႉၵေႃႈ ၼွၼ်းၸွမ်းမေးပိူၼ်ႈ ၼွၼ်းၸွမ်းၽူဝ်ပိူၼ်ႈ ၼွၼ်းၸွမ်းမေးပိူၼ်ႈ ၸိူင်ႉၼႆၼႃႇ။ 3443 ဢၼ်ၼႆႉဝႆႉသတိ ၶဵဝ်ႈၸဵပ်း သူပ်းၸဵပ်း လိၼ်ႉၸဵပ်း ၼမ်ႉ ပဵၼ်လူမ်းမႆႈၼေႃႈ ၶဵဝ်ႈၶိုၼ်ႈ ၸိူင်ႉၼႆ။ 74 ဢၼ်ၼႆႉတႄႉ ပဵၼ်ၵူၼ်းၵႆႉၼေႃႈ လၢတ်ႈတႄႉႁဵတ်းတႄႉၼေႃႈ။ လၢတ်ႈထၢင်ႇၵေႃႈ ပေႃးဝႃႈမီး 7447 ၼႆႉ ပဵၼ်ၵူၼ်းလၢတ်ႈတႄႉႁဵတ်းတႄႉၼႃႇ၊ လၢတ်ႈၸိူင်ႉႁဵတ်းၸိူင်ႉၼၼ်ၼႃႇ။ သူပ်းဝႃႈၸိူင်ႉႁိုဝ်ၵေႃႈ ၸႂ်မီးၸိူင်ႉၼၼ်ၼႃႇၼေႃႈ၊ လၢတ်ႈတႄႉႁဵတ်းတႄႉၼၼ်ႉၼႃႇ ၵႂၢမ်းတႆးႁဝ်းၼေႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း၊ ႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈပဵၼ်သထေးလူင်၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈႁႃတၢင်းႁူႉသႂ်ႇတူဝ် ၵူႈဝၼ်းၵူႈဝၼ်း၊ ႁႂ်ႈမီးငိုၼ်းၼမ်ၼမ်ၼႃႇ၊ ႁႂ်ႈတူၺ်းတူဝ်ၵဝ်ႇ ႁႂ်ႈလုမ်းလႃးတူဝ်ၵဝ်ႇ ႁႂ်ႈႁၵ်ႉတူဝ်ၵဝ်ႇ ပဵၼ်ထီႉၼိုင်ႈၼႃႇ။ ပေႃးမေႃလုမ်းလႃးတူဝ်ၵဝ်ႇ ပေႃးမေႃတူၺ်းတူဝ်ၵဝ်ႇ ၵေႃႈပေႃးႁၵ်ႉတူဝ်ၵဝ်ႇ ၸင်ႇၵွႆႈႁၵ်ႉပိူၼ်ႈၼႃႇ။ တူဝ်ၸဝ်ႈၵဝ်ႇၼႆႉ လူဝ်ႇလႆႈမေႃႁၵ်ႉ လူဝ်ႇလႆႈမေႃလုမ်းလႃး။ ၵွၵ်းႁူဝ်ႁဝ်းၼႆႉ လူဝ်ႇႁႃတၢင်းႁူႉသႂ်ႇၼႃႇ။ ၵွၵ်းႁူဝ်ႁဝ်းၼႆႉ လူဝ်ႇႁႃတၢင်းႁူႉသႂ်ႇ။ တူဝ်ႁဝ်းၼႆႉ လူဝ်ႇမီးငိုၼ်းမီးၶမ်း လူဝ်ႇမီးပိင်ႇၺႃႇ လူဝ်ႇမီးသတိပိင်ႇၺႃႇၼႃႇ။ ၵူႈၵေႃႉၵူႈၵူၼ်း ႁႂ်ႈၶတ်းၸႂ်ႁဵတ်း ႁႂ်ႈၽဝၸဝ်ႈၵဝ်ႇ လႆႈပဵၼ်သထေး ႁႂ်ႈပဵၼ်ၵူၼ်းမီးၼႃႇ၊ လဵင်ႉၼႃႈႁိူၼ်းတႃယေးၸဝ်ႈၵဝ်ႇလႆႈ၊ လဵင်ႉလုၵ်ႈလဵင်ႉမေးလႆႈၼႃႇ။ ၵေႃႈ ၽွမ်ႉၵၼ်ၸႂ်ႉမၢႆၽူင်းဢၼ်လီမၼ်း၊ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ မၢႆၽူင်းၼႆႉ ပဵၼ်တူဝ်ၵၼၢၼ်း ပဵၼ်တူဝ်ၼပ်ႉ၊ မၼ်းမီးႁႅင်းၵူႈတူဝ်။ တူဝ် 1 ပွင်ႇဝႃႈတႃဝၼ်း၊ တူဝ် 2 ပွင်ႇဝႃႈလိူၼ်၊ တူဝ် 3 ပွင်ႇဝႃႈတိုၵ်းတေႃးတေႃႇသူႈ၊ တူဝ် 4 ပွင်ႇဝႃႈလၢတ်ႈၵႂၢမ်း၊ တူဝ် 5 ပွင်ႇဝႃႈပိင်ႇၺႃႇသတိ၊ တူဝ် 6 ပွင်ႇဝႃႈၵျေႃႇၸႂ်သိူဝ်းၸႂ်မၢၵ်ႈမီး၊ တူဝ် 7 ပွင်ႇဝႃႈၵႆႉ၊ တူဝ် 8 ပွင်ႇဝႃႈႁတ်းႁၢၼ် ပဵၼ်သထေး၊ တူဝ် 9 ပွင်ႇဝႃႈၸဝ်ႈထွတ်ႈၸဝ်ႈမျၢတ်ႈ၊ တူဝ် 0 ပွင်ႇဝႃႈယေႃးၵႃႇၼႃႇ။ မၼ်းမီးတီႈပွင်ႇမၼ်း။ ပဵၼ်ယေႃးၵႃႇ ပဵၼ်ငိုၼ်းႁူဝ်ႈၼႃႇ ပေႃးမီးသုၼ်ၼႃႇ မၼ်းမီးတီႈပွင်ႇမၼ်းၸိူင်ႉၼၼ်လႄႈ ၵူႈၵေႃႉၵူႈၵူၼ်းၵေႃႈ ႁႂ်ႈလိူၵ်ႈဢဝ်လီမၼ်းႁႂ်ႈၸႂ်ႉၼႃႇ။ ပေႃးဝႃႈမၼ်းလီၼႆၵေႃႈ ယႃႇပေၸႂ်ႉၼႃႇ၊ ပေႃးၸႂ်ႉၵေႃႈ ၸႂ်ႉဢၼ်လီမၼ်းၼႃႇ ၼႃႇ။ ၵွႆႈႁူပ်ႉၵၼ်ထႅင်ႈၶႃႈ။ လိုၵ်ႉဢႃႉၼႃႇ 10 မူင်းဢႃႉ ၼွၼ်းၽၵ်ႉၽွၼ်ႇ ၼွၼ်းလိုဝ်ႈႁိုဝ်ႉၵွၼ်ႇၼႃႇ။ ပေႃႈမႄႈပီႈၼွင်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။